ပိုၼ်းဝၢင်းသၢမ်မေႃ မိူဝ်ႈပီ 2394 ၼၼ်ႉၶႃႈၼႃႇ။ မီးမိူင်းထႃႈၶွၼ်ယၢင်း ယၢမ်းလဵဝ်ဢွၼ်ၵၼ်ႁွင်ႉဝႃႈ ဝၢၼ်ႈထႃႈၶွၼ်ယၢင်း ဢၼ်မီးယူႇၼႂ်းၸင်ႇဝတ်ႇမႁႃႇသႃရၶၢမ်းယၢမ်းလဵဝ်။ ပိုၼ်းမၼ်းမီးယူႇဝႃႈ မိူဝ်ႈၵူႈပွၵ်ႈပဵၼ်ဝၢၼ်ႈမိူင်းဢၼ်တဵမ်ထူၼ်ႈလူင်ၵႂႃႇၵူႈၸိူဝ်ႉၵူႈမဵဝ်း ယွၼ်ႉတင်ႈဝႆႉယူႇႁိမ်းမႄႈၼမ်ႉသီး ၵူၼ်းဝၢၼ်ႈၵူၼ်းသူၼ်မီးလွင်ႈၽွမ်ႉႁူမ်ႈသဵင်ပဵင်းပၢၵ်ႇၵၼ်။ မီးၸဝ်ႈမိူင်းၸိုဝ်ႈႁွင်ႉဝႃႈ ၸဝ်ႈယႃႉသူထတ်း၊ မီးမေးၸိုဝ်ႈဝႃႈ ၼၢင်းၸၼ်ထႃး။ ၶႃလႆႈမီးလုၵ်ႈသၢဝ်ႁူမ်ႈၵၼ်ၵေႃႉၼိုင်ႈ ၸိုဝ်ႈဝႃႈ ၶမ်းပၢင်း ပဵၼ်လုၵ်ႈယိင်းသၢဝ်ၵေႃႉလဵဝ် ဢၼ်ပေႃႈလႄႈမႄႈၶဝ်ႁၵ်ႉၼႅၼ်ႈ။ ၸဝ်ႈမိူင်းယႃႉသူထတ်းလႄႈတင်းၸဝ်ႈယိင်းၸၼ်ထႃး ၵျိူၵ်ႈႁႃဢဝ်တူဝ်သတ်းမႃးလဵၼ်ႈပဵၼ်ၵေႃႉလုၵ်ႈယိင်းၶမ်းပၢင်းယူႇတႃႇသေႇ။ မီးယူႇဝၼ်းၼိုင်ႈ ၸဝ်ႈမိူင်းယႃႉသူထတ်း လႆႈၵႂႃႇဢဝ်သတ်းမဵဝ်းၼိုင်ႈမႃးပၼ်ၶမ်းပၢင်းလဵၼ်ႈ ၼၼ်ႉၵေႃႈပဵၼ်ငိူၵ်ႈၶႃႈၼႃႇ ဢူၺ်းၵေႃႉၶဝ်။ လႆႈဢဝ်မႃးလဵၼ်ႈၸွမ်းၶမ်းပၢင်းၸဵမ်မိူဝ်ႈတူဝ်လဵၵ်ႉလဵၵ်ႉ။ ၶဝ်လႆႈဢဝ်ငိူၵ်ႈဢွၼ်ႇတူဝ်ၼၼ်ႉ လဵင်ႉဝႆႉၼႂ်းၼမ်ႉသီး တၢင်းၼႃႈဝၢင်းႁေႃၶဝ်ၼၼ်ႉ။ ၶဝ်တင်ႈၸိုဝ်ႈငိူၵ်ႈတူဝ်ၼၼ်ႉဝႃႈ သၼ်း။ ၵူၺ်းၼႃႇ ၵူၼ်းဝၢၼ်ႈၵမ်ႈၼမ် တေႁွင်ႉမၼ်းဝႃႈ ပၵ်းႁၢဝ်။ ပၵ်းႁၢဝ်လႆႈထုၵ်ႇလဵင်ႉလူမႃးပဵၼ်ဢၼ်လီ။ ၶမ်းပၢင်းယၢမ်းၼၼ်ႉၵေႃႈ ၵေႃႉယႂ်ႇပဵၼ်သၢဝ်မႃးမိူၼ်ၵၼ်။ မၼ်းၼၢင်းၼႆႉပဵၼ်သၢဝ်ဢၼ်ႁၢင်ႈလီႁၢင်ႈငၢမ်းၼႃႇ ၵိုင်ႇတၢင်ႇၼႃႇတီႈပဵၼ်လုၵ်ႈၶုၼ်ႁေႃၶမ်း။ ပၵ်းႁၢဝ်ၵေႃႈမီးလမ်းတူဝ်ယႂ်ႇလိူဝ်သေငိူၵ်ႈၵူႈတူဝ် တႅၵ်ႈတၢင်းယၢဝ်းႁူဝ်တေႃႇႁၢင်မၼ်း တေမီးယူႇမွၵ်ႈ 24 သွၵ်ႇဝႃႈၼႆ။ တၢင်းၵၢင်ပေႃးမၼ်းဢႃႈသူပ်းမၼ်း တေမီးယူႇမွၵ်ႈ 2 ဝႃးၼႆယဝ်ႉ။ ပၵ်းႁၢဝ်လႄႈၶမ်းပၢင်း မီးလွင်ႈမိုတ်ႈၵိုဝ်းၵၼ်ၼႃႇ။ ၶမ်းပၢင်းၵႆႉၵႆႉၶိုၼ်ႈၼိူဝ်လင်ပၵ်းႁၢဝ်သေ လႄႇလဵၼ်ႈၼႂ်းၼမ်ႉသီးၼၼ်ႉယူႇတႃႇသေႇ။ မီးယူႇဝၼ်းၼိုင်ႈၶႃႈၼႃႇ ၶၢဝ်းယၢမ်းမွၵ်ႈ 4 မူင်းႁူဝ်ၶမ်ႈ ၶမ်းပၢင်းလႆႈၵႂႃႇဢၢပ်ႇၼမ်ႉတီႈမႄႈၼမ်ႉသီး ၶိုၼ်ႈယူႇၼိူဝ်လင်ပၵ်းႁၢဝ်သေ လႄႇလဵၼ်ႈၸွမ်းၵၼ်မူၼ်ႈမူၼ်ႈသိူဝ်းသိူဝ်း မိူၼ်ၼင်ႇဢၼ်ပူၼ်ႉမႃးၵူႈဝၼ်း။ ၵူၺ်းၵႃႈ ပၵ်းႁၢဝ်လႄႈၶမ်းပၢင်းလဵၼ်ႈၼမ်ႉဢမ်ႇတူၺ်းၶိင်ႇတူၺ်းယၢမ်းသေ ၽွင်းၼၼ်ႉလႄႈ လႆႈမီးငိူၵ်ႈယၵ်ႉလူင်တူဝ်ၼိုင်ႈ ၸိုဝ်ႈဝႃႈ ပၵ်းၼူၼ်း။ မၼ်းပဵၼ်ငိူၵ်ႈပႃႇထိူၼ်ႇဢၼ်ဢႃႇသႆယူႇၼႂ်းမႄႈၼမ်ႉသီးၼၼ်ႉ မီးလမ်းတူဝ်ယႂ်ႇယၢဝ်း ၶႂ်ႈတၢၼ်ႇပၵ်းႁၢဝ်ဝႆႉၼႆၶႃႈ။ ၵူၺ်းပၵ်းၼူၼ်းပဵၼ်ငိူၵ်ႈဢၼ်ႁၢႆႉငၢၼ် ဢၼ်ၵႆႉၵႆႉလႄႇႁႃၵိၼ်ၵူၼ်းဝၢၼ်ႈယူႇထႅဝ်ထႅဝ်ၸိူဝ်းၼၼ်ႉ။ မိူဝ်ႈပၵ်းၼူၼ်းႁၼ်မႅၼ်ႈၶမ်းပၢင်း ၼင်ႈယူႇဝႆႉၼိူဝ်လင်ပၵ်းႁၢဝ်ၵၢင်မႄႈၼမ်ႉၼၼ်ႉ ပၵ်းၼူၼ်းၸင်ႇပုင်ႈမႃးႁႃပၵ်းႁၢဝ်ဝႆးဝႆး လႄႈတေၸႂ်ႉႁၢင်မၼ်းၽၢတ်ႇၶမ်းပၢင်းသေ ဢဝ်မႃးၵိၼ်ပဵၼ်တၢင်းၵိၼ်။ ၵူၺ်းၵႃႈပၵ်းႁၢဝ်လႆႈႁူႉတူဝ်ဢွၼ်တၢင်း ငိူၵ်ႈငၢၼ်ယၵ်ႉတင်းသွင် ၸင်ႇလႆႈမီးၵၢၼ်မၢင်ႇတေႃႇသူႈၵၼ်ၶိုၼ်ႈမႃး ႁဵတ်းႁႂ်ႈမႄႈၼမ်ႉၽင်ႇၽၢပ်ႈႁႅင်းႁႅင်းတင်းသွင်ၽင်ႇၼမ်ႉ။ ပၵ်းႁၢဝ်ႁၼ်ဝႃႈ ၵၢၼ်တေႃႇသူႈမၢင်ႇၵၼ်ပွၵ်ႈၼႆႉ ၸင်ႇပဵၼ်ဢၼ်ယၢပ်ႇယဵၼ်း ပၢႆထႅင်ႈမီးၶမ်းပၢင်းၼင်ႈယူႇၼိူဝ်လင်ၸွမ်း ပေႃးတေၵုမ်ႇႁဵတ်းၼၼ်သူႈၵႂႃႇတႄႉဢမ်ႇလႆႈယဝ်ႉ။ ပၵ်းႁၢဝ်ၸင်ႇၼႅတ်ႈဢွၼ်ၶမ်းပၢင်းပၢႆႈ။ မိူဝ်ႈၽွင်းတိုၵ်ႉပၢႆႈၼၼ်ႉ ပေႃးတေႁႂ်ႈၶမ်းပၢင်းယူႇၼိူဝ်လင်မၼ်းသေပၢႆႈ ၵူဝ်ဝႃႈၶမ်းပၢင်းတေတူၵ်းလႄႈ ယဵၼ်းပဵၼ်တၢင်းၵိၼ်ပၵ်းၼူၼ်းၵႂႃႇ။ ပၵ်းႁၢဝ်ၸင်ႇၸႂ်ႉသူပ်းၵၢပ်ႈၶမ်းပၢင်းဢဝ်ဝႆႉသေ လႄႈလုၺ်းပၢႆႈပၵ်းၼူၼ်းဝႆးဝႆး။ ၵူၺ်းၵႃႈပၵ်းၼူၼ်းၵေႃႈဢမ်ႇယွမ်းတၢင်းၶတ်းၸႂ် ပၵ်းၼူၼ်းၵေႃႈဢမ်ႇယွမ်းသုမ်းၶႃႈၼႃႇ ဢူၺ်းၵေႃႉၶဝ် ၸင်ႇၶတ်းၸႂ်လမ်းၸွမ်းလင်ပၵ်းႁၢဝ်မႃးမိူၼ်ၵၼ်။ ဢမ်ႇပေႃးႁိုင် ပၵ်းၼူၼ်းၵေႃႈလႆႈမႃးထိုင်တူဝ်ပၵ်းႁၢဝ်သေ ၸႂ်ႉၶဵဝ်ႈငႃးလႅမ်မၼ်းၼၼ်ႉ ၵၢပ်ႈသႂ်ႇတီႈႁၢင်ႈပၵ်းႁၢဝ်ၼၼ်ႉႁႅင်းႁႅင်း။ ပၵ်းႁၢဝ်ၵေႃႈၸင်ႇလႆႈဝၢႆႇၼႃႈမႃး ၶိုၼ်းတေႃႇသူႈမၢင်ႇၵၼ်ထႅင်ႈၵမ်းၼိုင်ႈ။ ၽွင်းမိူဝ်ႈၶႃၵုမ်ႇမုင်ႉတေႃႇသူႈၵၼ်ယူႇၼၼ်ႉ ပၵ်းႁၢဝ်လႆႈလိုမ်းတူဝ်သေ ဢိုၼ်ၶမ်းပၢင်းလူင်းၵႂႃႇၼႂ်းတွင်ႉမၼ်း။ ၵၢၼ်တေႃႇသူႈပွၵ်ႈၼႆႉ ပဵၼ်ၽၢႆႇပၵ်းႁၢဝ်ဢွင်ႇပေႉသေ ပၵ်းၼူၼ်းၵေႃႈလႆႈသွင်ႉပၢႆႈလူၺ်ႈႁွႆးၸဵပ်း တီႈပၵ်းႁၢဝ်ၼၼ်ႉၽၢၵ်ႇဝႆႉပၼ်တင်းၼမ်။ ဝၢႆးသေပၵ်းႁၢဝ်ဢွင်ႇပေႉယဝ်ႉ ၶၢဝ်းယၢမ်းၼၼ်ႉၵေႃႈ မိုတ်ႈၶမ်ႈလပ်းသိင်ႇယဝ်ႉ။ ပၵ်းႁၢဝ်ၸွမ်းႁႃၶမ်းပၢင်းၵေႃႈ ပေႃးၸွတ်ႇၵႂႃႇၵူႈတီႈ တႃႇတေဢွၼ်ပွၵ်ႈမိူဝ်းတီႈႁိူၼ်း။ ၵူၺ်းၵႃႈ ယၵ်ႉတူၺ်းၵႂႃႇတၢင်းလႂ်ၵေႃႈ ဢမ်ႇႁၼ်ၶမ်းပၢင်း၊ ၼိူဝ်လင်တီႈဢၼ်ယၢမ်ႈၶီႇၵေႃႈ ဢမ်ႇမီးယဝ်ႉလႄႈ ပၵ်းႁၢဝ်မိူၼ်တေၶိုၼ်းႁူႉတူဝ်မႃးဝႃႈ တူဝ်ၵဝ်ႇလႆႈဢိုၼ်ၶမ်းပၢင်းလူင်းၵႂႃႇၼႂ်းတွင်ႉပႅတ်ႈယဝ်ႉ။ ထိုင်ပၵ်းႁၢဝ်တေဢမ်ႇလႆႈတင်ႈၸႂ် ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵႂႃႇသပ်းလႅင်းၼႄ ၸဝ်ႈမိူင်းယႃႉသူထတ်းထွမ်ႇလႆႈ။ ပေႃးတေပွၵ်ႈမိူဝ်းယူႇတီႈတိုင်းၼမ်ႉၵဝ်ႇမၼ်းၵေႃႈ ၵူဝ်ဝႃႈမေႃႈၼႂ်းဝၢင်းတေၺွပ်းမၼ်းသေ ၶႃႈႁႅမ်တၢႆ။ တၢမ်ႇပွၵ်ႈၼႆႉ မၼ်းယႂ်ႇႁႅင်းၼႃႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၸမ်ပဵၼ်ယဝ်ႉလႄႈ ပၵ်းႁၢဝ်ၸင်ႇလႆႈဢွၵ်ႇပၢႆႈၵႂႃႇႁႂ်ႈၵႆတီႈသုတ်း။ ပၵ်းႁၢဝ်ၸင်ႇပၢႆႈၶိုၼ်ႈတၢင်းတွၼ်ႈၼိူဝ် မိူဝ်းၸွမ်းမႄႈၼမ်ႉပၢဝ်း။ ယွၼ်ႉမႄႈၼမ်ႉသီးၼၼ်ႉ မီးမူႇဝၢၼ်ႈတင်ႈဝႆႉယူႇတင်းၼမ် ၸွမ်းသၢႆမႄႈၼမ်ႉ။ ၵူဝ်ဝႃႈၵူၼ်းတေထူပ်းႁၼ်ဢဝ် မၼ်းလႆႈသိုပ်ႇပၢႆႈၵႂႃႇတိၵ်းတိၵ်း တေႃႇပေႃးၵႂႃႇၺႃးသႂ်ႇမႄႈၼမ်ႉလူင်တီႈၼိုင်ႈ။ ၽၢႆႇၸဝ်ႈမိူင်းထႃႈၶွၼ်ယၢင် မိူဝ်ႈလႆႈႁပ်ႉႁူႉၶၢဝ်ႇၵၢၼ်တၢႆလုၵ်ႈသၢဝ် ၵေႃႈလႆႈပဵၼ်ဢၼ်တိူဝ်ႉၸႂ်ႁႅင်းၼႃႇ။ ဢမ်ႇဝူၼ်ႉဝႃႈ ပၵ်းႁၢဝ်တီႈမၼ်းလဵင်ႉလူမႃးယၢင်ႇလီ တေႁတ်းၵိၼ်လုၵ်ႈသၢဝ်ၶမ်းပၢင်းမၼ်းလႆႈလူင်းၶေႃး။ ၵူႈၵေႃႉတီႈလႆႈႁူႉၶၢဝ်ႇၸိူင်ႉၼၼ် ၵေႃႈဢွၼ်ၵၼ်ၸဵပ်းၸႂ်တီႈပၵ်းႁၢဝ်ၼႃႇ။ မေႃဢၼ်မီးၽီမိုဝ်း မေႃၺွပ်းငိူၵ်ႈၼၼ်ႉၵေႃႈ လႆႈဢွၼ်ၵၼ်မႃးလူင်းၸိုဝ်ႈသၢႆမၢႆ တႃႇတေၵႂႃႇၶႃႈဢဝ်တၢႆပႅတ်ႈပၵ်းႁၢဝ် မႃးဢၢပ်ႈပၼ်ၽယႃးသုထတ်ႉ။ ၸဝ်ႈၽယႃးသုထတ်ႉ ၸင်ႇမႅင်ႇၵူၼ်းပဵၼ်သွင်ၵုမ်ႇသေ ၸွမ်းလႃႈပၵ်းႁၢဝ်။ ၵုမ်ႇထီႉၼိုင်ႈ ၸင်ႇဢၢပ်ႈပၼ်ၶုၼ်ပႃးဝွၼ်း ပဵၼ်ႁူဝ်ၼႃႈ၊ ၵုမ်ႇထီႉသွင် ဢၢပ်ႈပၼ်ၶုၼ်ပႃးၸူဝ်ႇ ပဵၼ်ႁူဝ်ၼႃႈ ႁႂ်ႈၸွႆႈၵၼ်ဝူၼ်ႉၸွႆႈၵၼ်ႁဵတ်း ၸွမ်းႁႃပၵ်းႁၢဝ်မႃးပၼ်တၢမ်ႇႁႂ်ႈလႆႈ။ ၵၢၼ်ၸွမ်းလႃႈႁႃပၵ်းႁၢဝ် ဢမ်ႇၸႂ်ႈလွင်ႈငၢႆႈမိူၼ်ၼင်ႇဢၼ်ဝူၼ်ႉဝႆႉ။ တင်းသွင်ၵုမ်ႇသွင်ၸုမ်း ၸွမ်းႁႃပၵ်းႁၢဝ်မႃးထိုင်ဝၢၼ်ႈလၢတ်ႈ မိူင်းမႁႃႇသႃႇရၶၢမ်း။ ၶဝ်လႆႈမႃးႁၼ်ႁွႆးပၵ်းႁၢဝ်ၸွမ်းၽင်ႇငမ်းၼၼ်ႉ။ ယွၼ်ႉပၵ်းႁၢဝ်မီးတူဝ်တီႈဢၼ်ယႂ်ႇလႄႈ ၵႂႃႇၸွၵ်းလႂ်ၸဵင်ႇလႂ်ၵေႃႈ လၢမ်းတၢင်းမၼ်းလႆႈလီ။ ႁွႆးတူၼ်ႈယိူဝ်ႈတူၼ်ႈယႃႈ ဢၼ်ပၵ်းႁၢဝ်ၵႂႃႇၸိူဝ်းၼၼ်ႉၵေႃႈ ႁူႉလႆႈလီၼႃႇ။ ယွၼ်ႉပၵ်းႁၢဝ်ပဵၼ်ငိူၵ်ႈဢၼ်မီးလမ်းတူဝ်ယႂ်ႇ ပေႃးလၢမ်းတၢင်းမၼ်းလႆႈဝႃႈ မၼ်းၶိုၼ်ႈမိူဝ်းပွတ်းမႄႈၼမ်ႉတၢင်းၼိူဝ် ၶဝ်ၵေႃႈၸင်ႇၸွမ်းၶႆႈႁွႆးမၼ်းၶိုၼ်ႈမိူဝ်းတိၵ်းတိၵ်း ဢမ်ႇဝႃႈၼႂ်းၼမ်ႉႁိုဝ်ၸွမ်းလွႆ ၶဝ်ၵေႃႈလႆႈထူပ်းႁၼ်ငိူၵ်ႈတင်းၼမ် ၵူၺ်းၵႃႈဢမ်ႇထူပ်းတူဝ်ပၵ်းႁၢဝ်။ ၵမ်းၼၼ်ႉ ၶဝ်လႆႈမႃးထိုင်တိူင်းၼမ်ႉၵၢင်ယႂ်ႇလူင်ဢၼ်ၼိုင်ႈ ၸင်ႇႁၼ်လႆႈဝႃႈမီးႁွႆးပၵ်းႁၢဝ်လူင်းၵႂႃႇၼႂ်းၼၼ်ႉလီလီ။ ၶုၼ်ပေႃးဝွၼ်းလႄႈၶုၼ်ပတ်ႉၸူပ်ႇ ၸင်ႇလႆႈသင်ႇမေႃဢၼ်မေႃၺွပ်းငိူၵ်ႈၼၼ်ႉ လူင်းၵႂႃႇဢဝ်တူဝ်ပၵ်းႁၢဝ်ၶိုၼ်ႈမႃးႁႂ်ႈလႆႈ။ မေႃၵေႃႉဢွၼ်တၢင်း ၸိုဝ်ႈဝႃႈမေႃပုၼ်း လူင်းၵႂႃႇၸဵမ်မိူဝ်ႈၵၢင်ၼႂ် တေႃႇပေႃးထိုင်ၵၢင်ၶမ်ႈၵေႃႈ ဢမ်ႇႁၼ်ၶိုၼ်ႈမႃး။ မေႃၶူမ်း မေႃၵေႃႉထီႉသွင်ၵေႃႈ ၶိုၼ်းၸွမ်းလူင်းၵႂႃႇ တေႃႇပေႃးထိုင်မိူဝ်ႈၽုၵ်ႈၵၢင်ၼႂ်မႃးၵေႃႈ မေႃတင်းသွင်ၵေႃႈ ဢမ်ႇႁၼ်ၶိုၼ်ႈမႃး။ လိူဝ်ဝႆႉမေႃၵေႃႉလုၼ်းသုတ်း ပဵၼ်မေႃယၢမ်းမႄႈၶမ်းမွၼ်ႇ ပဵၼ်မေႃၽူႈယိင်း။ မေႃပုၼ်းလႄႈမေႃၶူမ်း ဢၢပ်ႈတေၺႃးပၵ်းႁၢဝ်ၵိၼ်ၶဝ်ႈၵႂႃႇယဝ်ႉ ဝႃႈၼႆသေ ယၢမ်းမႄႈၶမ်းမွၼ်ႇ ၸင်ႇလႆႈၸႂ်ႉၵႃႇထႃႇဢႃၶူမ်းမၼ်းသေ လမ်းလူင်းၵႂႃႇတူၺ်း ၸင်ႇလႆႈၵႂႃႇထူပ်းႁၼ်ပၢၵ်ႇထမ်ႈဢၼ်ၼိုင်ႈ တီႈမီးပၵ်းႁၢဝ်ယူႇဝႆႉၼၼ်ႉ။ မိူဝ်ႈမၼ်ႈၸႂ်ၸိူင်ႉၼၼ်ယဝ်ႉ ယၢမ်းမႄႈၶမ်းမွၼ်ႇ ၶိုၼ်ႈၽင်ႇမႃးသေ လၢတ်ႈတီႈၶုၼ်ပႃးဝွၼ်းလႄႈၶုၼ်ပတ်ႉၸူပ်ႇဝႃႈ ထူပ်းႁၼ်ပၵ်းႁၢဝ်ယဝ်ႉၼႆသေ ယၢမ်းမႄႈၶမ်းမွၼ်ႇ ၸင်ႇၸႂ်ႉၶဝ်ႁၢင်ႈႁႅၼ်းဝႆႉ တီႈတေလႆႈမီးၵေႃႈ ၸိူၵ်ႈဝၢႆသၢမ်သဵၼ်ႈၼႆယဝ်ႉ။ တၢင်းယႂ်ႇတၢၼ်ႇၶွပ်ႈမိုဝ်းၵူၼ်း ၼိုင်ႈသဵၼ်ႈ ႁႂ်ႈယၢဝ်းထိုင် 100 သွၵ်ႇ ဝႃႈၼႆ။ ၽိူဝ်ႇၵၢင်ၼႂ်မိူဝ်ႈၽုၵ်ႈမႃး ယၢမ်းမႄႈၶမ်းမွၼ်ႇၵေႃႈ ႁၢင်ႈႁႅၼ်းတူဝ် တႃႇတေလူင်းၵႂႃႇလၵ်ႉဢဝ်တူဝ်ပၵ်းႁၢဝ်ၼၼ်ႉၶိုၼ်ႈမႃး။ မၼ်းၼၢင်းၸင်ႇလႆႈဢဝ်ဝၢႆသၢမ်သဵၼ်ႈၼၼ်ႉမႃးသိုပ်ႇၵၼ်သေ မတ်ႉဝႆႉလမ်းၵၢင်ႁွၵ်ႇ ပဵၼ်ႁွၵ်ႇဢၼ်မီးပၢႆလႅမ်တင်းသွင်တၢင်း။ မိူဝ်ႈၽွမ်ႉယဝ်ႉၵေႃႈ ယၢမ်းမႄႈၶမ်းမွၼ်ႇၵေႃႈ လူင်းၵႂႃႇၼႂ်းၼမ်ႉၼၼ်ႉသေ ယိပ်းဢဝ်တင်းႁွၵ်ႇလႅမ်ၼၼ်ႉ ပႆၶဝ်ႈၵႂႃႇၼႂ်းသူပ်းပၵ်းႁၢဝ်။ ပၵ်းႁၢဝ်ႁၼ်ဝႃႈ မီးၵူၼ်းပႆၶဝ်ႈမႃးၼႂ်းသူပ်းမၼ်း မၼ်းၸင်ႇဢႃႈပၢၵ်ႇၵၢပ်ႈသႂ်ႇႁႅင်းႁႅင်း။ သဵင်ႁွင်ႉပၵ်းႁၢဝ် လင်တူဝ်ႈၸွတ်ႇၼႂ်းတိူင်းမႄႈၼမ်ႉယႂ်ႇၼၼ်ႉ မၼ်းထုၵ်ႇႁွၵ်ႇတႅင်းသႂ်ႇသူပ်းမၼ်း ပွင်ႇတင်းသွင်တၢင်းသေ ယၢမ်းမႄႈၶမ်းမွၼ်ႇၵေႃႈ ၸင်ႇၼႅတ်ႈၶိုၼ်ႈမႃးသေ ၸႂ်ႉၵူၼ်းၸွႆႈၵၼ်တိုတ်ႉၸိူၵ်ႈၼၼ်ႉ။ ပၵ်းႁၢဝ်ထိုင်တေၶတ်းၸႂ်တဵၼ်ႈႁႅင်းတၢၼ်ႇႁိုဝ်ၵေႃႈ ႁွၵ်ႇၼၼ်ႉဢမ်ႇလုတ်ႈဢွၵ်ႇသူပ်းမၼ်းလႆႈယဝ်ႉလႄႈ ပၵ်းႁၢဝ်ၸႂ်ႉႁႅင်းမၼ်းသေ တဵၼ်ႈတေႃႇသူႈယူႇ ၼိုင်ႈၶိုၼ်းၼိုင်ႈဝၼ်းတဵမ်တဵမ် ႁဵတ်းႁႂ်ႈမၼ်းမူတ်းဢဵၼ်မူတ်းႁႅင်းသေ ထုၵ်ႇၵူၼ်းတိုတ်ႉၸၼ်မၼ်းၶိုၼ်ႈမႃးၼိူဝ်ၽင်ႇလႆႈ။ ယၢမ်းၵၢင်ၼႂ် ပၵ်းႁၢဝ်မိူဝ်ႈႁွတ်ႈမႃးမီးၼိူဝ်ၽင်ႇၼမ်ႉၼၼ်ႉယဝ်ႉ ၼမ်ႉတႃမၼ်းၵေႃႈလႆပေႃးဢမ်ႇထၢတ်ႇ လႄႈယင်းဝူၼ်ႉဝႃႈ သင်ၵူၼ်းၸိူဝ်းၼႆႉလႆႈႁူႉသေဢိတ်းၼိုင်ႈ ဝႃႈတီႈမၼ်းလႆႈဢိုၼ်ၶမ်းပၢင်းလူင်းၵႂႃႇၼႂ်းတွင်ႉၼၼ်ႉ မၼ်းဢမ်ႇလႆႈမီးၸေႇတၼႃႇသေဢိတ်း ယွၼ်ႉႁဵတ်းၵႂႃႇလူၺ်ႈတၢင်းၵူဝ် ၵူဝ်ဝႃႈၶမ်းပၢင်းတေလႆႈႁပ်ႉၽေးႁၢႆႉတီႈပၢၵ်ႇၼူၼ်းၼၼ်ႉၵူၺ်း။ ပၵ်းႁၢဝ်ယွမ်းႁၵ်ႉၽိတ်းၵူႈလွင်ႈ မၼ်းၼွၼ်းၼိမ်ၼိမ် ယွမ်းပၼ်ၵူၼ်းပေႃႉပေႃႉထုပ်ႉထုပ်ႉမၼ်း။ ပၵ်းႁၢဝ်လႆႈထုၵ်ႇၵူၼ်းဢဝ်ၶွၼ်ႉပေႃႉ ဢဝ်မိတ်ႈတႅင်း ဢဝ်ႁွၵ်ႇတမ်။ ပၵ်းႁၢဝ်ၵေႃႈဢမ်ႇယွမ်းပၼ်ၵူၼ်းၸိူဝ်းၼၼ်ႉလႆႈတၢင်းၸဵပ်းသေ ပၼ်ၶဝ်ႁဵတ်းႁၢႆႉတီႈမၼ်းယူႇႁဵတ်းၼၼ်။ ၽွမ်ႉတင်းတိူင်ႇၵၢဝ်ႇၼႂ်းၸႂ်မၼ်းဝႃႈ ပေႃးမၼ်းတၢႆၵႂႃႇယဝ်ႉ တေယွၼ်းပဵၼ်ၽီပႂ်ႉတိူင်းၼမ်ႉလူင်ၼႆႉ ၵႂႃႇတေႃႇၸူဝ်ႈတေႃႇပၢၼ်ဝႃႈၼႆ။ ဝၢႆးသေပၵ်းႁၢဝ်တၢႆၵႂႃႇ ၵူၼ်းၸိူဝ်းၼၼ်ႉၵေႃႈ တႅပ်းၶေႃးပၵ်းႁၢဝ်ၶၢတ်ႇသေ ၽႃႇတူၺ်းၼႂ်းတွင်ႉၶွင်ပၵ်းႁၢဝ်။ ၼႂ်းၼၼ်ႉ ထူပ်းႁၼ်လုပ်ႇမေႃၶူမ်းလႄႈမေႃပုၼ်း ၶူပ်းၵူႈသိၵ်ႈ။ ၼၢင်းၶမ်းပၢင်းတႄႉ ထူပ်းႁၼ်သဵၼ်ႈၶူၼ်ႁူဝ်လႄႈ လုပ်ႇၵမ်ႈၽွင်ႈၵူၺ်းဝႃႈၼႆ။ ၶဝ်ၸင်ႇဢဝ်လုပ်ႇၸိူဝ်းၼၼ်ႉ လၢင်ႉတီႈတိူင်းၼမ်ႉၼၼ်ႉသေ ဢဝ်မႃးၽွမ်ႉတင်းၵွၵ်းႁူဝ်ပၵ်းႁၢဝ်။ လုပ်ႇၼၼ်ႉၵေႃႈ ႁေႃႇသႂ်ႇၽႃႈၶၢဝ်သေ ႁဵတ်းပဵၼ်သၢမ်ႁေႃႇ ၽွမ်ႉၵၼ်ႁၢမ်မႃးထိုင်တီႈမိူင်းၶဝ်သေ ထိုင်ႁူဝ်ပၵ်းႁၢဝ်တေၶၢတ်ႇၵႂႃႇၵေႃႈ ဝိၺၢၼ်ႇၶွင်ပၵ်းႁၢဝ်ၵေႃႈ ယင်းတိုၵ်ႉမီးဝႆႉယူႇတီႈတိူင်းၼမ်ႉလူင်ၼၼ်ႉ ပႂ်ႉႁၵ်ႉသႃထိုင်တိူင်းၼမ်ႉလူင်ၼၼ်ႉဝႆႉ ၸွမ်းၼင်ႇဢၼ်မၼ်းတင်ႈၸႂ်ဢဝ်ဝႆႉ။ ဝၢႆးၼၼ်ႉမႃး ၵူၼ်းၵေႃႈလႆႈတင်ႈၸိုဝ်ႈတိူင်းၼမ်ႉလူင်ၼၼ်ႉဝႃႈ ဝၢင်းသၢမ်မေႃၸူပ်ႇ ဢၼ်လႆႈငိၼ်းၵၼ်ဝႆႉယူႇမိူဝ်ႈလဵဝ်ၼႆႉယဝ်ႉၶႃႈ။